မႂ်ႇသုင်ၶႃႈ။ မိူဝ်ႈၼႆႉပဵၼ်ဝၼ်းထီႉ 6 လိူၼ်ထူၼ်ႈ 5 ပီ 2026 ၼႂ်းတွၼ်ႈၼႆႉ ၶၢဝ်ႇသၢႆမွၵ်ႇၶမ်း မီးၶၢဝ်ႇလၢႆလၢႆတွၼ်ႈ တေမႃးပိုၼ်ၽၢဝ်ႇၶႃႈဢေႃႈ။ ဢွၼ်တၢင်းပိူၼ်ႈၼႆႉတႄႉၵေႃႈ ႁဝ်းမႃးထွမ်ႇတူၺ်းၶၢဝ်ႇႁူဝ်ၼႆႉ ၾႆးမႆႈတီႈၼိူဝ်ႁိူဝ်းမိၼ် မိူဝ်ႈဝၼ်းထီႉ 5 လိူၼ်ထူၼ်ႈ 5 ပီ 2026 ၼႆႉ မီးၶၢဝ်ႇငၢဝ်းဢွၵ်ႇမႃးဝႃႈ လႆႈၵိူတ်ႇၶိုၼ်ႈပိူင်ပဵၼ်ၾႆးမႆႈတီႈၼိူဝ်ႁိူဝ်းမိၼ်ၼႆသေၵေႃႈ ၽူႈမီးပုၼ်ႈၽွၼ်းၶဝ် ႁိပ်ႈၼႅတ်ႈႁႂ်ႈၵူၼ်းဢွၵ်ႇၶၢဝ်းတၢင်းၼႆႉ ၵႂႃႇယူႇတီႈလွတ်ႈၽေး။ လွင်ႈၼႆႉတႄႉၵေႃႈ ပဵၼ်ၵႂႃႇတီႈၵႂၢင်းႁိူဝ်းမိၼ် ၸၼ်ႇတီႇၵႃႇ မိူင်းဢိၼ်းတီးယႃးၼႆၶႃႈ။ ဝၢႆးလင်သေ ပႃႇဝႃႇပႅင်ႉ ၶွင်ၵူၼ်းဢွၵ်ႇၶၢဝ်းတၢင်းၵေႃႉၼိုင်ႈ လႆႈၵိူတ်ႇၶိုၼ်ႈပိူင်ပဵၼ်ၾႆးလုၵ်ႉမႆႈၼိူဝ်ႁိူဝ်းမိၼ် ၶွင်သၢႆၵၢၼ်မိၼ် ဢိၼ်ႇတီႇၵူဝ်ႇၼႆၶႃႈဢေႃႈ။ လႆႈႁူႉဝႃႈ ႁိူဝ်းမိၼ်လမ်းၼႆႉတႄႉၵေႃႈ လုၵ်ႉတီႈ ႁၢႆႇတႃႇရႃႇပၢတ်ႉသေၵေႃႈ မႃးတီႈၵႂၢင်းႁိူဝ်းမိၼ် ၸၼ်ႇတီႇၵႃႇၼႆၶႃႈ။ တၢင်းၾၢႆႇသၢႆၵၢၼ်မိၼ် ဢိၼ်ႇတီႇၵူဝ်ႇၼႆႉၵေႃႈ လႆႈဢွၵ်ႇမႃးပိုၼ်ၽၢဝ်ႇလၢတ်ႈဝႃႈ ပိူင်ပဵၼ်ၼႆႉတႄႉၵေႃႈ မၼ်းၵိူတ်ႇၶိုၼ်ႈမိူဝ်ႈၽွင်းတီႈႁိူဝ်းမိၼ်လမ်းၼႆႉၶႃႈၼႃႇ ပဵၼ် 6E108 ၶႃႈ ၵိုတ်းဝႆႉယူႇ။ ဝၢႆးလင်ႁေ လူင်းၵိုတ်းယဝ်ႉၼၼ်ႉၶႃႈၼႃႇၼေႃႈ ၵေႃႈႁူပ်ႉထူပ်းႁၼ်ဝႃႈ ၶိူင်ႈၸႂ်ႉၶူဝ်းတိုဝ်းဢီႇလႅၵ်ႉထရေႃးၼိၵ်ႉ သုၼ်ႇတူဝ်ၶွင်ၵူၼ်းဢွၵ်ႇၶၢဝ်းတၢင်းၼၼ်ႉ မၼ်းလႆႈၵိူတ်ႇၶိုၼ်ႈပိူင်ပဵၼ်ၾႆးလုၵ်ႉမႆႈၼႆၶႃႈဢေႃႈ။ လႆႈႁူႉဝႃႈ ၵူၼ်းဢၼ်လႆႈၸဵပ်းလႆႈႁၢင်ႈတႄႉၵေႃႈ ဢမ်ႇမီးၼႆၶႃႈၼႃႇ။ လွင်ႈတၢင်းလၢႆးႁူဝ်ယွႆႈယႅမ်ႉ မၼ်းပဵၼ်ၸိူင်ႉႁိုဝ်ၼႆၼၼ်ႉတႄႉၵေႃႈ ၽူႈမီးပုၼ်ႈၽွၼ်းၶဝ် တေၵူတ်ႇထတ်းၵႂႃႇထႅင်ႈၵမ်းၼိုင်ႈ ႁဵတ်းၸိူင်ႉၼႆၶႃႈဢေႃႈ။ ၶၢဝ်ႇငၢဝ်းႁူဝ်ၼႆႉၵေႃႈ တေလႆႈဝႃႈပဵၼ်ၶၢဝ်ႇငၢဝ်းလီ ပွတ်းဢွၼ်ႇတွၼ်ႈၼိုင်ႈၶႃႈၼေႃႈ။ ပီႈၼွင်ႉၶႃႈ ဝူၼ်ႉတူၺ်းၶႃႈလေႃႇ သင်ၸိူဝ်ႉၼင်ႇဝႃႈ လွင်ႈၼႆႉမၼ်းပဵၼ်ၽွင်းႁိူဝ်းမိၼ် မိၼ်ဝႆႉယူႇၼိူဝ်ၵၢင်ႁၢဝ်ၼႆ တေပဵၼ်ႁိုဝ်ၶႃႈၼႆၼႃႇ။ ႁိူဝ်းမိၼ်လမ်းၼႆႉတႄႉၵေႃႈ မၼ်းလူင်းၵိုတ်းယဝ်ႉၸိူင်ႉၼႆ လူင်းၵိုတ်းယဝ်ႉ ၵူၺ်းၵႃႈဝႃႈ တႃႇတေၵိုတ်းႁႂ်ႈၵူၼ်းလူင်းၼႆႉၵေႃႈ မၼ်းသမ်ႉလႆႈၸႂ်ႉၶၢဝ်းယၢမ်းၼၼ်ႉၶႃႈၼႃႇၼေႃႈ။ ဢေႃႈၶႃႈ လုၵ်ႉတီႈၶၢဝ်ႇငၢဝ်းႁူဝ်ၼႆႉသေလႄႈ ၵမ်းၼႆႉႁဝ်းၶႃႈမႃးႁပ်ႉထွမ်ႇတူၺ်း ၶၢဝ်ႇငၢဝ်းထႅင်ႈတွၼ်ႈၼိုင်ႈၶႃႈ။ ပီႈၼွင်ႉၶႃႈ တူၺ်းၶႅပ်းႁၢင်ႈၶႃႈလူး ဢလူဝ်ႇ ႁၼ်ယဝ်ႉၵေႃႈ ပဵၼ်ဢၼ်လီ လီၵူဝ်လီၵၢၵ်ႇလီတူၵ်းၸႂ်ၶႃႈၼႃႇ။ လင်ၶႃးၼႆႉ ပိဝ်ၸိူင်ႉၼႆဢေႃႈ လူမ်းလႅင်ႉလူင်ၶႃႈ။ မိူဝ်ႈဝၼ်းထီႉ 5 လိူၼ်ထူၼ်ႈ 5 ပီ 2026 ၼႆႉ မီးၶၢဝ်ႇငၢဝ်းဢွၵ်ႇမႃးဝႃႈ တီႈၸႄႈတွၼ်ႈၼၢၼ်ႉၽႄႉ မိူင်းထႆးပွတ်းတွၼ်ႈၼိူဝ်ၼၼ်ႉ လူမ်းလႅင်ႉလူင်ၽတ်ႉၶဝ်ႈႁိူၼ်းယေးၼႆႉၵေႃႈ လႆႈလူႉၵွႆၵႂႃႇၶႃႈ။ ပေႃးဝႃႈမႃးၼပ်ႉသွၼ်ႇႁူမ်ႈယဝ်ႉၼႆႉၵေႃႈ တေမီးယူႇမွၵ်ႈ 200 လင်ၶႃးၸိူင်ႉၼႆၶႃႈ။ မိူၼ်ၸိူင်ႉၼင်ႇတီႈၸႄႈဝဵင်းဝဵင်းသႃ ၸႄႈတွၼ်ႈၼၢၼ်ႉၼၼ်ႉၶႃႈ လူႉၵွႆၵႂႃႇမွၵ်ႈ 150 လင်ၼႆဢေႃႈ။ မိူၼ်ၼင်ႇတီႈၸႄႈဝဵင်းမိူင်း ၸႄႈတွၼ်ႈၽႄႉၼၼ်ႉသမ်ႉၼႆ လူႉၵွႆၵႂႃႇ 43 လင်ၶႃႈ။ မိူဝ်ႈလဵဝ်ၼႆႉၼႆ ၵူၼ်းဝၢၼ်ႈၵူၼ်းမိူင်းမၢင်ၸိူဝ်းၼႆႉၵေႃႈ ယင်းဢမ်ႇပႆႇၸၢင်ႈပွၵ်ႈၶဝ်ႈၵႂႃႇယူႇတီႈႁိူၼ်းယေးတူဝ်ၸဝ်ႈၵဝ်ႇၶႃႈ။ ၵူၼ်းဝၢၼ်ႈၶဝ်လၢတ်ႈဝႃႈ ၼႆႉတေလႆႈဝႃႈပဵၼ် လူမ်းလႅင်ႉလူင်တီႈဢၼ်ႁၢဝ်ႈႁႅင်းတီႈသုတ်း ၼႂ်းၶၢဝ်းတၢင်း 100 ပီၼႆဢေႃႈ။ ၶေႃႈမုၼ်းတွၼ်ႈၼႆႉၶႃႈ လႆႈပိၼ်ႇမႃးတီႈႁွင်ႈၵၢၼ်ၶၢဝ်ႇၵဵင်းမႆႇဢွၵ်ႇဝႆႉၶႃႈ။ ထွမ်ႇၶၢဝ်ႇႁူဝ်ၼႆႉယဝ်ႉ ႁၼ်ထိုင်ၸိူင်ႉႁိုဝ်ၽွင်ႈၶႃႈ။ ႁၢဝ်ႈႁႅင်းသုတ်း ၼႂ်းႁွပ်ႈ 100 ပီဝႃႈၵေႃႈ တေလႆႈဝႃႈ ဢမ်ႇငၢႆႈငၢႆႈၶႃႈၼေႃႈ ပီႈၼွင်ႉႁဝ်းၶႃႈ။ ပိုၼ်ႉတီႈဢၼ်ပီႈပီႈၼွင်ႉၼွင်ႉႁဝ်းၶႃႈယူႇၶႃႈလူး ပဵၼ်ႁိုဝ်ၽွင်ႈၶႃႈ ၸွင်ႇၺႃးလူမ်းလႅင်ႉလူင် ႁဵတ်းၸိူင်ႉၼႆၶႃႈႁႃႉ။ ၵေႃႈဢမ်ႇပေႃးလႆႈႁၼ်ၶၢဝ်ႇငၢဝ်းဢွၵ်ႇမႃးၵႃႈႁိုဝ်ၶႃႈၼေႃႈ။ ဢမ်ႇၼၼ်ၵေႃႈ ယွၼ်ႉၵေႃႈပေႃးဝႃႈ လႅင်းဢိၼ်ႇထႃႇၼႅတ်ႉႁိုဝ် ဢမ်ႇၼၼ်ၵေႃႈ ၾၢႆႇၶၢဝ်ႇႁဝ်းၶႃႈ ဢမ်ႇယဵၼ်မိုဝ်းထိုင်လႆႈႁိုဝ်ၼႆတႄႉၵေႃႈ ဢမ်ႇႁူႉယဝ်ႉၶႃႈၼေႃႈ။ တီႈၼႂ်းမိူင်းႁဝ်း မိူဝ်ႈလဵဝ်တႄႉၵေႃႈ ဢမ်ႇပႆႇငိၼ်းဝႃႈ လႆႈႁပ်ႉၽွၼ်းတုမ်ႉယွၼ်ႈဢီႈသင်ၼၵ်းၼႃၶႃႈၼေႃႈ။ ဝၢၼ်ႈဝဵင်းဢၼ်တီႈပီႈၼွင်ႉႁဝ်းၶႃႈယူႇၼႆႉ လူးပဵၼ်ႁိုဝ်ၽွင်ႈ ပႃးၸဵမ်တီႈ ႁေႃႁိူၼ်းတီႈပီႈၼွင်ႉၶႃႈယူႇၼႆႉဢေႃႈ ၸွင်ႇလႆႈႁပ်ႉၽွၼ်းတုမ်ႉယွၼ်ႈၶႃႈ ၸွင်ႇမီးၾူၼ်တူၵ်းၶႃႈ ပၼ်တၢင်းႁၼ်ထိုင်မႃးလႆႈၼႆၶႃႈၼေႃႈ။ မိူဝ်ႈလဵဝ်ၼႆႉ မၼ်းၵေႃႈလီၵူဝ်ၼႃႇၶႃႈၼေႃႈ ပီႈၼွင်ႉၶႃႈ ဝူၼ်ႉတူၺ်းၶႃႈလေႃႇ ႁိူၼ်းလူင်ၼႆႉၶႃႈၼႃႇ ယူႇယူႇလူမ်းပတ်ႉဢဝ် ၼႆႉ ပီႈၼွင်ႉၶႃႈ တူၺ်းတီႈၶႅပ်းႁၢင်ႈၼႆႉ လင်ၶႃးပိဝ်မူတ်း ၽႃႈႁူမ်ႇၶူဝ်းၼွၼ်းႁဝ်း ပေႃးယမ်းၵႂႃႇသဵင်ႈမူတ်း ဢလူဝ်းၼေႃႈ။ ၼႆႉ ႁမ်ႉႁိုဝ်ၼွၼ်းဢဝ်ၼႆ တႃႇတေမႄးၶိုၼ်းၵေႃႈ ဢမ်ႇငၢႆႈၶႃႈၼေႃႈ ၵေႃႈလႆႈၸႂ်ႉၶိင်ႇၶၢဝ်းယၢမ်းၼႆၶႃႈ။ မိူဝ်ႈလဵဝ်ၼႆႉ ၸင်ႇဝႃႈၶႃႈ ဝႆႉမဝ်မၢင် လွင်ႈၽေးသၽႃႇဝၵေႃႈ ဢမ်ႇလႆႈယဝ်ႉၼႆၼေႃႈ။ လုၵ်ႉတီႈၶၢဝ်ႇငၢဝ်းႁူဝ်ၼႆႉႁေလႄႈ ၵမ်းၼႆႉ ႁဝ်းမႃးႁပ်ႉထွမ်ႇတူၺ်း ၶၢဝ်ႇငၢဝ်းထႅင်ႈတွၼ်ႈၼိုင်ႈၶႃႈ။ တီႈဝဵင်းမိူင်းပၼ်ႇၼႆႉဢေႃႈ မီးလွင်ႈတီႉၺွပ်းလႆႈ ၵူၼ်းႁဵတ်းၵၢၼ်လႅၼ်ၵိၼ်ၼိူဝ်ဢွၼ်ႊလၢႆႊ။ တီႈၼႂ်းၸႄႈဝဵင်းမိူင်းပၼ်ႇ မိူင်းတႆးပွတ်းၸၢၼ်းၼၼ်ႉၶႃႈ တပ်ႉႁူမ်ႈပွင်ၾၢႆႇၵၢၼ်ႁူမ်ႇလူမ်ႈၶဝ် တီႉၺွပ်းလႆႈ ၵူၼ်းႁဵတ်းၵၢၼ်လႅၼ်ၵိၼ်ငိုၼ်းၼိူဝ်ဢွၼ်ႊလၢႆႊၶႃႈ ၸႃႇၽႅၼ်ႇၼေႃႈ မိူဝ်ႈဝၼ်းထီႉ 4 လိူၼ်ထူၼ်ႈ 5 ပီ 2026 တီႈပူၼ်ႉမႃး တီႉၺွပ်းလႆႈ ၵူၼ်းမိူင်းႁူမ်ႈတုမ်သီႇၵေႃႉ တီႈႁိမ်းသဵၼ်ႈတၢင်းၵႃး ဝဵင်းၵဵင်းတွင်း မိူင်းပၼ်ႇ။ သိုပ်ႇၼၼ်ႉ ထႅင်ႈတီႈၼိုင်ႈ ဢၼ်ႁၢင်ႇၵႆၵၼ်မွၵ်ႈ 6000 မီႇတႃႇၼၼ်ႉၵေႃႈ တီႉၺွပ်းလႆႈ ၵူၼ်းၸၢႆးၸၢဝ်းၶိူဝ်းၶႄႇ ထႅင်ႈ 52 ၵေႃႉၼႆဢေႃႈ။ လိူဝ်သေၼၼ်ႉ တီႈၼႂ်းဢွင်ႈတီႈႁဵတ်းၵၢၼ်ၶဝ်ၼၼ်ႉ သိမ်းလႆႈပႃးၶိူင်ႈၸႂ်ႉၵမ်ႈၼမ်ၶႃႈၼေႃႈ မိူၼ်ၸိူင်ႉၼင်ႇ ၶွမ်ႇပိဝ်ႇတိူဝ်ႇ ဢၼ်ထုၵ်ႇၽဝ်ၾႆးဝႆႉဝႃႈ လႅပ်ႉထွပ်ႉဝႃႈ ၶိူင်ႈႁပ်ႉဢိၼ်ႇထႃႇၼႅတ်ႉ သတႃးလိင်ႉ ၸၢၵ်ႈၾႆး ပႃႇဝႃႇသတႄႇသျိၼ်ႇ လႄႈတင်းၶိူင်ႈၵပ်းသိုပ်ႇ တၢင်ႇၸိူဝ်ႉတၢင်ႇၼမ်။ ၵူၼ်းၸိူဝ်းဢၼ်တီႉၺွပ်းလႆႈၼၼ်ႉၼႆႉ တိုၵ်ႉယူႇၼႂ်းၶၵ်ႉတွၼ်ႈ ထၢမ်လွင်ႈတၢင်းလႆႈႁူဝ်ယွႆႈယႅမ်ႉမၼ်းသေ ပေႃးယဝ်ႉၵေႃႈ တေဢဝ်တၢင်းၽိတ်းၵႂႃႇ ၸွမ်းၼင်ႇမၢႆမီႈဝၢၼ်ႈမိူင်းမီးၼႆၶႃႈ။ ၶေႃႈမုၼ်းတွၼ်ႈၼႆႉၶႃႈ လႆႈပိၼ်ႇမႃးတီႈႁွင်ႈၵၢၼ်ၶၢဝ်ႇငဝ်းႁၢင်ႈသဵင်တႆး တႅမ်ႈတၢင်ႇဝႆႉၼႆၶႃႈဢေႃႈ။ ပေႃးဝႃႈႁဝ်းၶႃႈမႃးတူၺ်းၽွင်းယၢမ်းမိူဝ်ႈလဵဝ်ၼႆႉၶႃႈၼႃႇ လၢႆလၢႆတီႈလၢႆလၢႆမိူင်းၼႆႉ ပိူၼ်ႈၵေႃႈၶဵင်ႈၶႅင်ၵေႃႇထတ်း ၸုမ်းယွၵ်ႇလႅၼ် ၸုမ်းၸႃႇၽႅၼ်ႉၶဝ်ၼႆႉ တႄႉတႄႉဝႃႈဝႃႈ ႁဵတ်းၸိူင်ႉၼႆၶႃႈၼေႃႈ။ ဢေႃႈ ပီႈၼွင်ႉၶႃႈ မၢင်ၸိူဝ်းၶႃႈၼေႃႈ ပႃးၸဵမ်ၶႃႈႁဝ်းၼႆႉၵေႃႈ မီးၵႂၢမ်းထၢမ်ဝႃႈ ဢေႈ ႁဵတ်းသင်လႄႈ ၸႃႇၽႅၼ်ႉၼႆႉ ၶဝ်လုၵ်ႉတီႈလႂ်မႃး မိူဝ်ႈၵႃႈၵွၼ်ႇပူၼ်ႉမႃးၼႆႉ ႁဝ်းၵေႃႈဢမ်ႇပေႃးသူႈငိၼ်းၶႃႈၼေႃႈ။ ဢမ်ႇၼၼ် ႁဝ်းဢမ်ႇႁပ်ႉႁူႉႁိုဝ်ၵေႃႈဢမ်ႇႁူႉၼႆၼႃႇ။ ၵူၺ်းၼႃႇဝႃႈ လင်လင်မႃးၼႆႉ မိူၼ်ႁၢင်ႈဝႃႈ ပေႉမီးၼမ်ၼႆၶႃႈၼေႃႈ။ ၶႃႈလႆႈငိၼ်းၽူႈႁူႉၶဝ် ပိူၼ်ႈဢုပ်ႇဢူဝ်းၵၼ်ၶႃႈၼႃႇ ပိူၼ်ႈဝႃႈ မိူဝ်ႈၵူႈပွၵ်ႈၼႆႉၶႃႈၼေႃႈ တၢင်းဢၼ်ၸုမ်းယွၵ်ႇလႅၼ် ၸုမ်းၸႃႇၽႅၼ်ႉၼႆႉ ၶဝ်ယူႇဝႆႉတီႈမိူင်းၶႄႇၼႆဝႃႇ။ သေၵေႃႈ ႁဝ်းၶႃႈၵေႃႈ တေလႆႈႁၼ်မႅၼ်ႈၶႃႈၼေႃႈ ဢၼ်ၸႃႇၽႅၼ်ႉၵမ်ႈၼမ်ၼႆႉ ႁူဝ်ၼႃႈမၼ်းဝႃႈ ၵူၼ်းလူင်ၵူၼ်းၶိုင်မၼ်းလႄႈ ၸိူင်ႉၼႆၵေႃႈ ၵမ်ႈၼမ်ၵေႃႈ တေပဵၼ်ပီႈၼွင်ႉၶႄႇႁႄႉၼႆၼေႃႈ။ မိူဝ်ႈၵူႈပွၵ်ႈတႄႉ ၶဝ်ၵေႃႈယူႇဝႆႉတီႈမိူင်းၶႄႇၼႆဝႃႇ။ ၵူၺ်းၼႃႇ လင်လင်မႃးၼႆႉၼႆ တီႈမိူင်းၶႄႇၵေႃႈ တၢင်းၾၢႆႇလူင်ပွင်ၸိုင်ႈၶဝ် ပိူၼ်ႈမီးလွင်ႈၶဵင်ႈၶႅင်ထတ်းႁႅင်းတႄႉတႄႉ လွင်ႈၼႆႉႁဵတ်းၼႆႁႄႉလႄႈ ၶဝ်ၵေႃႈလႆႈပၢႆႈၵႂႃႇတၢင်ႇဝၢၼ်ႈတၢင်ႇမိူင်း ႁဵတ်းၸိူင်ႉၼႆဝႃႇၼႃႇ။ ဢေႃႈ မိူဝ်ႈလဵဝ်ၼႆႉ တၢင်ႇဝၢၼ်ႈတၢင်ႇမိူင်းၵေႃႈ ပိူၼ်ႈၵေႃႈမီးလွင်ႈၶဵင်ႈၶႅင်ထတ်းႁႅင်းၼႆႁႄႉလႄႈ မိူဝ်ႈလဵဝ်ၼႆႉ ႁဝ်းၶႃႈၵေႃႈ တေႁၼ်ၶၢဝ်ႇငၢဝ်းတီႉၺွပ်း ၸုမ်းလႅၼ်ၸႃႇၽႅၼ်ႉဝႃႈသင်ဝႃႈၸိူင်ႉၼႆ ဢွၵ်ႇမႃးၶိုၵ်ႉၶိုၵ်ႉယႂ်ႇယႂ်ႇ ႁဵတ်းၸိူင်ႉၼႆၼေႃႈ။ ႁႅဝ်ၵေႃႈ ဢၼ်ၸုမ်းယွၵ်ႇလႅၼ်ၶဝ်ၼႆႉ မၼ်းပဵၼ်လႅၼ်တၢင်းဢွၼ်ႊလၢႆႊၼၼ်ႉၼႃႇၼေႃႈ။ ၵူၼ်းဢၼ်ယူႇသၢင်ႈသဝ်းဝႆႉယူႇတီႈၼွၵ်ႈဝၢၼ်ႈၼွၵ်ႈမိူင်းႁႃႉ လၢႆတီႈလၢႆမိူင်းႁႃႉလႄႈ ၸိူင်ႉၼႆၵေႃႈ ၺႃးလႅၼ်ၵႂႃႇႁဵတ်းၸိူင်ႉၼႆၵေႃႈမီး တေႃႇထိုင်မိူဝ်ႈလဵဝ်ၶႃႈၼေႃႈ။ ႁဝ်းၶႃႈတေႁၼ်လႆႈဝႃႈ ၽူႈမီးပုၼ်ႈၽွၼ်းၶဝ် လၢႆပႃႈလၢႆၾၢႆႇ ပိူၼ်ႈၶဵင်ႈၶႅင် ထတ်းၵႂၢတ်ႇလၢင်ႉတီႉၺွပ်းဝႃႈၼႆသေတႃႉၵေႃႈ လွင်ႈယွၵ်ႇလႅၼ်ၼႆႉ ယူႇယူႇၵေႃႈ ယင်းတိုၵ်ႉႁၼ်ပေႃႇမႃးယူႇ တိၵ်းတိၵ်းၶႃႈၼႆႉၼေႃႈ။ ဢမ်ႇဝႃႈတေပဵၼ်သူင်ႇၶေႃႈၵႂၢမ်းမႃးႁႃႉ ဢမ်ႇၼၼ်ၵေႃႈ သိုပ်ႇၾူၼ်းမႃးႁႃႉ ဝႃႈသင်ဝႃႈၸိူင်ႉၼႆၼႆၶႃႈ။ ၶႃႈယွၼ်းထၢမ်ပီႈၼွင်ႉၶႃႈဢိတ်းၼိုင်ႈ ၽူႈပၼ်ႁႅင်းႁဝ်းၼႆႉ ၸွင်ႇယၢမ်ႈၺႃးၸုမ်းလႅၼ်ၶဝ် သိုပ်ႇၾူၼ်းမႃး ဢမ်ႇၼၼ်ၵေႃႈ သူင်ႇၶေႃႈၵႂၢမ်းမႃးၶႃႈ။ ၽႂ်လႆႈတီႈဝႃႈ ဢူဝ်း ႁဝ်းယၢမ်ႈဢေႃႈၼႆ တႅမ်ႈၼႄမႃးၵေႃႈလႆႈ ဢမ်ႇၼၼ် ပၼ်မႃးၼိုင်ႈၵေႃႈလႆႈၼႆၶႃႈၼႃႇ။ ၶႃႈသႂ်ႇမွၵ်ႇႁွမ်လႆႈ ဢလူဝ်း ၺႃးလၢႆပွၵ်ႈၼႃႇဝႃႈ။ ဢေႃႈ ဢုပ်ႇဢူဝ်းလၢတ်ႈၼႄ ၶႆႈၼႄၵၼ်လႆႈၼႆၶႃႈၼေႃႈ။ ယွၼ်းႁႂ်ႈယူႇလီၵိၼ်ဝၢၼ် လႆႈလွတ်ႈၽေးၵၼ်ၶႃႈဢေႃႈ။ မႂ်ႇသုင်ၶႃႈ။